ဢမေႇရိၵၢၼ်ႇၶဝ်ၵေႃႈ ၶဝ်ဢမ်ႇႁဵတ်းဢႃႈၼႃႇ၊ ၶႄႇၶဝ်ၵေႃႈ ဢမ်ႇႁဵတ်းဢႃႈၼႃႇ၊ သိုၵ်းႁုၼ်ႇယူၼ်းၼႆႉ ပိူၼ်ႈဢမ်ႇမီးဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ပေႃးဝႃႈႁဝ်းၶႃႈမႃးတူၺ်းၸိူင်ႉၼႆၼႆ ဝၼ်းတၢင်းၼႃႈၼႆႉ ဢသၢၵ်ႈၵူၼ်းမၼ်းတေပွတ်းၵႂႃႇလဵဝ်ၼႃႇ၊ ၶိူင်ႈလၢၵ်ႈၼၢၵ်ႈၼႆႉ မၼ်းမႃးႁႅင်းၼႃႇလႃႈ။ ၵူၼ်းမိူၼ်ၸိူင်ႉဢၼ်ၵုမ်းထိင်းလုမ်ႈၾႃႉၼႆႉ မၼ်းယဵၼ်းပဵၼ်ၵူၼ်းမိူၵ်ႈပႅတ်ႈယဝ်ႉၼႃႇၼေႃႈ။ သင်ဝႃႈ ရတ်ႉသျႃးၶဝ် ၶႄႇၶဝ် ဢမေႇရိၵၢၼ်ႇၶဝ် ဢင်းၵိတ်ႉၶဝ် ၾရင်ႇသဵတ်ႈၶဝ် ယိူဝ်းရမၼ်းၶဝ်ၼေႃႈ သင်ဝႃႈၶဝ်ၸိူဝ်းၼႆႉ ႁဵတ်းပဵၼ်ၵူၼ်းလီ တူၺ်းထိုင်လုမ်ႈၾႃႉၼႆႉလီလီ ၵူၼ်းၶိူဝ်းလႂ်ပဵၼ်ၵူၼ်းႁၢႆႉၵူၼ်းမိူၵ်ႈ ၸုမ်းလႂ်ပဵၼ်ၵူၼ်းႁၢႆႉၵူၼ်းမိူၵ်ႈၵေႃႈ ဢွၼ်ၵၼ်ဢဝ်ၽဵဝ်ႈပႅတ်ႈ ၽဵဝ်ႈပႅတ်ႈလႄႈ ၵူၼ်းမိူၵ်ႈမၼ်းတေဢမ်ႇၼမ်တေႃႇၼႆႉၵေႃႈ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းယဵၼ်းပဵၼ်ၵူၼ်းမိူၵ်ႈပႅတ်ႈၼႃႇ။ ၵူၼ်းထိင်းၵမ်ႇၽႃႇၼႆႉ ယဵၼ်းပဵၼ်ၵူၼ်းမိူၵ်ႈ ၼႂ်းဢၼ်ထိင်းၵမ်ႇၽႃႇၼႆႉ မီးၶဝ်ႁႃႈမိူင်းၶႃႈၼႃႇ။ သမႃႇၶျိၵ်ႉထႃႇဝွၼ်းၼႆႉ မၼ်းပဵၼ်လုၵ်ႈၸုမ်းဢၼ်ထႃႇဝွၼ်း ဢၼ်ယူႇတေႃႇၸူဝ်ႈသုတ်းပၢၼ်ၼႆႉ မၼ်းမီးႁႃႈမိူင်း မိူၼ်ၸိူင်ႉၶဝ်ဝႃႈ ၼိုင်ႈၼႆႉတႄႉ ဢမေႇရိၵၢၼ်ႇၼေႃႈ၊ သွင်မႃးၼႆႉၵေႃႈ ၾရင်ႇသဵတ်ႈ၊ သၢမ်မႃးၵေႃႈ ဢင်းၵိတ်ႉ၊ သီႇမႃးၵေႃႈ ရတ်ႉသျႃး၊ ႁႃႈမႃးၵေႃႈ ၶႄႇ။ ၼႂ်းၶဝ်ႁႃႈမိူင်းၼႆႉသမ်ႉ ႁၼ်ပုၼ်ႈသုၼ်ႇတူဝ် မိူင်းၽႂ်မိူင်းမၼ်းၼႆႁဵတ်းၼႆ ၸင်ႇဝႃႈ ဢမ်ႇၸၢင်ႈတူၺ်းထိုင်တၢင်ႇမိူင်းလႆႈဢႃႈ။ ၶဝ်ၸိူဝ်းၼႆႉ ၽိတ်းၵၼ်ၶိုၼ်းၼေႃႈၶႃႈလူးၼေႃႈ။ မိူၼ်ၸိူင်ႉၼင်ႇ ၶႄႇလႄႈ ဢမေႇရိၵၢၼ်ႇၵေႃႈ မႅၼ်ႈၵၼ်။ ၵမ်းၼႆႉ ဢမေႇရိၵၢၼ်ႇလႄႈ ရတ်ႉသျႃးၵေႃႈ မႅၼ်ႈၵၼ်။ ၵမ်းၼႆႉ ဢင်းၵိတ်ႉလႄႈ ရတ်ႉသျႃးၵေႃႈ မႅၼ်ႈၵၼ်၊ ၾရင်ႇသဵတ်ႈလႄႈ ရတ်ႉသျႃးၵေႃႈ မႅၼ်ႈၵၼ်။ ႁဵတ်းၼႆ ၸင်ႇဝႃႈ ပေႃးဢမ်ႇမႅၼ်ႈၵၼ်ၵေႃႈ ၽၢႆႇလႂ်မႅၼ်ႈၵၼ် ႁဵတ်းၵေႃႉၵၼ်ၵႂႃႇ၊ ၽၢႆႇလႂ်ဢမ်ႇမႅၼ်ႈၵၼ်ၵေႃႈ ပႂ်ႉပဵၼ်ၽူႈၶဵၼ်ၼႃႇ။ မိူၼ်ၸိူင်ႉၼင်ႇ ၶႄႇ ရတ်ႉသျႃး မီးၶႃသွင်မိူင်း ဢၼ်ပဵၼ်မႁႃႇဢမ်းၼၢတ်ႈ ဢၼ်မိူၵ်ႈႁႂ်ႈပိူၼ်ႈၼေႃႈ၊ မီးၶႃသွင်မိူင်းၼေႃႈ။ ရတ်ႉသျႃး ၶႄႇၼႆႉ မိူၵ်ႈလိူဝ်ပိူၼ်ႈထႅင်ႈ။ ၸင်ႇဝႃႈ ဢမေႇရိၵၢၼ်ႇၶဝ်ၸိူဝ်းၼႆႉၵေႃႈ တေလႆႈၵႂႃႇၸွမ်း ပႂ်ႉၸွႆႈ ပႂ်ႉၵႅတ်ႇ ပႂ်ႉၶႄႇ ၶဝ်ၸိူဝ်းၼႆႉ ပႂ်ႉၶႄႇၶႃသွင်တူဝ်ၼႆႉၶႃႈၼႃႇ၊ ပႂ်ႉၶႄႇ မိူၼ်ၸိူင်ႉၼင်ႇ မီႇၶၢဝ် ၼၵႃးလႅင်ၶႃႈၼႃႇၼေႃႈ။ မီႇၶၢဝ်ၼႆႉ မၢႆထိုင်ရတ်ႉသျႃးၼႃႇ၊ ၼၵႃးလႅင်ၼႆႉ မၢႆထိုင်ၶႄႇ။ ၶႃသွင်ၵေႃႉၼႆႉ ပဵၼ်တူဝ်မိူၵ်ႈ တူဝ်ႁၢႆႉလူင်။ ၵူၺ်းၵႃႈ သမ်ႉယူႇၼႂ်း ၶဝ်ဝႃႈ ပဵၼ်ၵူၼ်းႁၢႆႉ ၵူၺ်းၵႃႈ ယူႇၼႂ်းတူဝ်ၵူၼ်း ယူႇၼႂ်းၽၢင်ႁၢင်ႈမၼ်းၼႆႉ ႁဵတ်းမိူၼ်ၼင်ႇၵူၼ်းလီၼႃႇ။ ၵူၺ်းၵႃႈ လၢႆးၼႂ်းၸႂ်တၢင်းၼႂ်းမၼ်းၼႃႇ ပဵၼ်ၵူၼ်းႁၢႆႉၵူၼ်းမိူၵ်ႈ။ မၼ်းမိူၼ်ၸိူင်ႉၼႆ။ ဝႃႈႁဝ်းၶႃႈမႃးတူၺ်းတီႈၼႆႈၼႆႉ ပၢင်တိုၵ်းၼႆႉတႄႉ ၼႂ်းမိူင်းႁဝ်းၶႃႈၼႆႉတႄႉ မၼ်းၶဝ်ႈမႃးၵေႃႈ မၼ်းပႆႇႁႅင်းတႄႉတႄႉၼေႃႈ။ မၼ်းတေႁႅင်းတႄႉတႄႉ ပေႃးဝႃႈမၼ်းၵိူတ်ႇၶိုၼ်ႈတီႈထႆးလႄႈ ၵမ်ႇပူးၶျႃးၼႆႉတႄႉ ဢၼ်ၼၼ်ႉတႄႉ မၼ်းတေၸၢင်ႈႁႅင်းမႃးယူႇ။ ယွၼ်ႉပိူဝ်ႈဢၼ်ၼၼ်ႉ ဢၼ်ၼၼ်ႉၵေႃႈ ၶႄႇၵေႃႈတေၸိမ်ၶဝ်ႈဝႆႉ ထႅင်ႈတၢင်းၼိုင်ႈဝႃႈ ဢမေႇရိၵၢၼ်ႇတေၸိမ်ၶဝ်ႈဝႆႉၼႆ ၸၢင်ႈလုၵ်ႉဢဝ်တီႈၵမ်ႇပူးၶျႃးလႄႈထႆးၼႆႉၵေႃႈ ပဵၼ်ပၼ်ႁႃယႂ်ႇ လုၵ်ႉလၢမ်းၵႂႃႇၵေႃႈ ပဵၼ်ၵႂႃႇလႆႈ။ မိူဝ်ႈလဵဝ်ၼႆႉတႄႉ သူင်ႇႁႅင်းသိုၵ်းဝႆႉၼေႃႈ။ မိူဝ်ႈၼႆႉ ၶုၼ်ၽုမ်းထမ်းၶဝ်ၼေႃႈ၊ ၶုၼ်ၽုမ်းထမ်းၼႆႉ မၢႆထိုင်ၸွမ်ပွင်သိုၵ်း ၼႂ်းၽၢႆႇၵၢၼ်မိူင်းၼေႃႈ၊ မၼ်းၵုမ်းၵမ်မူတ်းဢႃႈ သိုၵ်း။ ၵူၺ်းၵႃႈ ဢၼ်ပဵၼ်သိုၵ်း မၼ်းတေမီးသိုၵ်းႁိူဝ်းၼေႃႈ၊ သိုၵ်းၵၢင်ႁၢဝ် ယဝ်ႉၵေႃႈ သိုၵ်းၼိူဝ်လိၼ်။ ဢၼ်ၽုမ်းထမ်းၵုမ်းၵမ်တႄႉ ယူႇၽၢႆႇတႂ်ႈၸီႉသင်ႇၽုမ်းထမ်းၼႆႉ ဢမ်ႇဝႃႈသိုၵ်းၼိူဝ်လိၼ် သိုၵ်းၼႂ်းၼမ်ႉ သိုၵ်းၵၢင်ႁၢဝ်ၼႆႉ ၽုမ်းထမ်းၵုမ်းၵမ်မူတ်းၶႃႈၼေႃႈ။ ၵမ်းၼႆႉ ပေႃးဝႃႈ ၽုမ်းထမ်းၼႆႉ သင်ႇမႅၼ်ႈလွင်ႈမႅၼ်ႈတၢင်းမၼ်းၼႆၵေႃႈ ၶဝ်ၸိူဝ်းၼႆႉၵေႃႈ တေႁဵတ်းၸွမ်းမႅၼ်ႈလွင်ႈမႅၼ်ႈတၢင်း။ ပေႃးၽုမ်းထမ်းသင်ႇၽိတ်း ၶဝ်ၸိူဝ်းၼႆႉၵေႃႈ တေဢမ်ႇႁဵတ်းၸွမ်းၵေႃႈ မိူၼ်ၸိူင်ႉၶဝ်ၸိူဝ်းၼႆႉ ၵုမ်းၵမ်သိုၵ်း မိူၼ်ၸိူင်ႉ ၽူႈပၼ်းၸႃးၵၢၼ်ထၢၼ်ႇပူၵ်ႉၼႆႉ ၵုမ်းၵမ်မူတ်းၶႃႈၼေႃႈ။ ၵုမ်းၵမ်ၼႂ်းၼမ်ႉ ၵုမ်းၵမ်ပႃးၵၢင်ႁၢဝ်။ ၽူႈပၼ်းၸႃးၵၢၼ်ထၢၼ်ႇပူၵ်ႉၼႆႉ မၼ်းတေယႂ်ႇလိူဝ်ပိူၼ်ႈမူတ်းၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈၽၢႆႇၵၢၼ်မိူင်းဝႃႈၼႆတႄႉ ၽုမ်းထမ်းၼႆႉ ယႂ်ႇလိူဝ်ပိူၼ်ႈမူတ်း။ ဝၼ်းမိူဝ်ႈၼႆႉၵေႃႈ မၼ်းၵႂႃႇတီႈ မၼ်းၸဝ်ႈၼႆႉ ၵႂႃႇတီႈသႃႇၵႅဝ်ႈၶႃႈၼေႃႈ၊ ၵႂႃႇတီႈၵႂႃႇထူပ်းၵၼ်တင်းၵမ်ႇပူးၶျႃး။ မၼ်းၸဝ်ႈလၢတ်ႈဝႃႈ ၶုၼ်ၽုမ်းထမ်းၼႆႉ ၵႂႃႇထူပ်းၵမ်ႇပူးၶျႃး တင်းၽၢႆႇထႆး ၽၢႆႇၵမ်ႇပူးၶျႃး မႃးၺႃးၵၼ် ငူပ်ႉငီႉၵၼ်။ ၵမ်းၼႆႉ တေၸႂ်ႉသၼ်ႇတိဝိထီးၼႆႉ မၢႆထိုင်ဝႃႈ တေၸႂ်ႉလွင်ႈငမ်းယဵၼ်ၼႆႉ ႁၵ်ႉသႃၽႅၼ်ႇလိၼ်ၵႂႃႇ။ ၵမ်းၼႆႉ တၢင်းၽၢႆႇၵမ်ႇပူးၶျႃးတႄႉ မၼ်းပႆႇယွမ်းၼေႃႈ။ ၵမ်ႇပူးၶျႃးၼႆႉ ၸဵမ်မႃးၵေႃႈယဝ်ႉ တိုၼ်းလူဝ်ႇၶိုၼ်ႈသၢၼ်လူၵ်ႈၵေႃႈယဝ်ႉ တိုၼ်းလူဝ်ႇၶိုၼ်ႈလုမ်းတြႃးၵေႃႈယဝ်ႉၼႆႉ တၢင်းၽၢႆႇထႆးၼႆႉ လႆႈပႂ်ႉတူၺ်းၵွၼ်ႇၼႃႇ။ ၶဝ်ႁွင်ႉဝႃႈ ၼၵ်းပႆ မဝ်ပႆႁႃၼၵ်းၼႆၶႃႈၼေႃႈ။ မၼ်းၸင်ႇဝႃႈ ဢဝ်လွႆးလွႆးၵွၼ်ႇ ၸင်ႇၵွႆႈၶိုၼ်းမၢင်ႁႅင်းႁႅင်း။ ၶဝ်တေၸႂ်ႉၼယူဝ်းပၢႆးၼႆႉသေ တေႃႇသူႈယူႇ။ တၢင်းၽၢႆႇသိုၵ်းတႄႉ ယၢၼ်ဝႆႉမူတ်းယဝ်ႉၶႃႈၼႃႇ၊ ၸွမ်းလႅၼ်လိၼ်ၼႆႉ ယၢၼ်ဝႆႉမူတ်းယဝ်ႉၼႃႇ။ ယူႇတီႈဝႃႈ ၵမ်ႇပူးၶျႃးၼႆႉ တေယိုဝ်းယိုဝ်းၼႃႇ။ ပေႃးဝႃႈ ၼႂ်းၵႂၢမ်းမၢႆၶွင်ၽုမ်းထမ်းၶဝ်တႄႉ ၶဝ်ဝႃႈႁိုဝ်လႃႇၼႆ ၶဝ်လၢတ်ႈဝႃႈ ၼႂ်းပိုၼ်ႉတီႈဢၼ်ပဵၼ်ၶေႃႈၽိတ်းၽၢတ်ႈၵၼ်ၼၼ်ႉ သူၵေႃႈယူႇႁင်းသူ ႁဝ်းၵေႃႈယူႇႁင်းႁဝ်း၊ ၵူၺ်းၵႃႈ ပိုၼ်ႉတီႈတီႈမၼ်း ၽႂ်ၵေႃႈဢၢင်ႈပဵၼ်ၸဝ်ႈၶွင်မၼ်းၼၼ်ႉ သူၵေႃႈထွႆဢွၵ်ႇ ႁဝ်းၵေႃႈထွႆဢွၵ်ႇ။ တၢင်းၽၢႆႇမိူင်းထႆးတႄႉ ၶဝ်ဝႃႈဝႆႉၸိူင်ႉၼၼ်။ ပေႃးႁဝ်းတေၵႂႃႇဢဝ်လုမ်းတြႃးမႃးတႅပ်းတတ်းၼႆ မၼ်းတိုၼ်းမီးၵေႃႉလႂ်ၵေႃႉၼိုင်ႈသုမ်းဢႃႈ။ ပိူဝ်ႈၵူၼ်းၵေႃႉသုမ်းၵႂႃႇၵေႃႈ တေၸူမ်း တေသေလၢႆ၊ ၵူၼ်းၵေႃႉလႂ်ၵႂႃႇၵေႃႈ တေၸူမ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းလီတေႃႇတင်းသွင်ၽၢႆႇၼႃႇ။ ၵမ်းၼႆႉ ထႆးၶဝ်ၼႆႉ ၶဝ်ဢမ်ႇယွမ်းၶိုၼ်ႈ ဢမ်ႇယွမ်းလဵၼ်ႈၸွမ်းၶႃႈၼေႃႈ၊ ဢမ်ႇယွမ်းလဵၼ်ႈၸွမ်း လွင်ႈတႃႇတေဢဝ်လုမ်းတြႃးၼွၵ်ႈမိူင်းမႃးတႅပ်းတတ်းၼၼ်ႉ ၶဝ်ဢမ်ႇဢဝ်ၼႃႇ။ ပဵၼ်ၸိူင်ႉႁိုဝ်မႃးၵေႃႈယဝ်ႉ တေၸႂ်ႉလွၵ်းလၢႆးၵၢၼ်ဢုပ်ႇဢူဝ်းၵူၺ်း။ ပေႃးဢုပ်ႇဢူဝ်းဢမ်ႇလႆႈသေလႄႈ သူယိုဝ်းႁဝ်းၵေႃႈ ႁဝ်းယိၼ်းလီၽွမ်ႉတေႃႇတေယိုဝ်းၼႆၶႃႈၼႃႇ။ ဢၼ်ၼၼ်ႉတႄႉ ႁဝ်း ၶုၼ်ၽုမ်းထမ်းၼႆႉ မၼ်းတေပိုၼ်ၽၢဝ်ႇထႅင်ႈမိူဝ်ႈၽုၵ်ႈဝႃႈ တေသိုပ်ႇဝၢင်းၽႅၼ်ၸိူင်ႉႁိုဝ်ၵႂႃႇ။ ပေႃးဝႃႈ ၵမ်ႇပူးၶျႃးၼႆႉ ၸႂ်ႉလွၵ်းလၢႆးတႃႇတေလၢၵ်ႈၶိုၼ်ႈလုမ်းတြႃးမဵဝ်းလဵဝ်ၵူၺ်း။ လိူဝ်သေၼၼ်ႉၼႃႇ သိုၵ်းၵမ်ႇပူးၶျႃးၼၼ်ႉ ထွႆသေဢမ်ႇၵႃး မိူဝ်ႈလဵဝ်ၼႆႉ ၶိုၼ်းၶဝ်ႈမႃးထႅင်ႈၼမ်ၼႃႇၼေႃႈ။ ၶိုၼ်းၶဝ်ႈမႃးၵေႃႈ မႃးၶုတ်းလုၵ်းၶုတ်းလုမ် ဝၢင်းၽႅၼ် ပင်ၵိူဝ်ႇၼၼ်ႉၼႃႇ ဢၼ်တီႈႁႄႉတီႈသင်ၼႃႇၶႃႈၼေႃႈ။ မၼ်းၸိူင်ႉၼင်ႇ လူတ်ႉထၢင်ႇ ၵႃးတိုၵ်း ႁႅင်းသိုၵ်း ၽိူမ်ႉဝႆႉမူတ်းယဝ်ႉၶႃႈ။ ၵမ်ႇပူးၶျႃးၵေႃႈ ထႆးၵေႃႈ ၽိူမ်ႉဝႆႉမူတ်းယဝ်ႉ။ ပွင်ႇဝႃႈ တီႈၼႆႈၼႆႉ သင်ၸိူဝ်ႉဝႃႈ ဝၼ်းလီၶိုၼ်းလီ ၶဝ်ယိုဝ်းၵၼ်မႃးၼႆ ၼႃႇ။ မိူဝ်ႈပီၼၼ်ႉ ၶဝ်တိုၵ်းၵၼ် ၶဝ်တိုၵ်းၵၼ်ၼႆႉ ၵမ်းၼႆႉ ၶဝ်ယုမ်ႇယမ်ဝႃႈ ပေႃးတေႃႇသူႈတီႈလုမ်းတြႃးၼႆဝႃႈ ၶဝ်ယုမ်ႇယမ်ဝႃႈ ၶဝ်တေပေႉၼႃႇ။ ၵမ်ႇပူးတီးယႃးၼႆႉ မၼ်းမီးပရိယႄႇၼေႃႈ မၼ်းၸင်ႇဝႃႈ မႃးယူႇတီႈၼၼ်ႈတီႈၼႆႈ ထႆးၶဝ်သမ်ႉ မီးသၢၵ်ႈသေႇလၵ်းထၢၼ်မၼ်းၼၼ်ႉၶႃႈၼႃႇ ဝႃႈၵူၼ်းထႆးၶဝ်ပဵၼ်ၶွင်ၶဝ်ၼႆ ၶဝ်သမ်ႉလႆႈမီးဝႆႉ။ ၵမ်းၼႆႉ ၶမဵၼ်ၶဝ် ဢဝ်ၵူၼ်းၶဝ်မႃးပွႆႇဝႆႉ ပၵ်းဝႆႉ ထၢႆႇၶႅပ်းႁၢင်ႈဢဝ်မိူဝ်းဝႆႉ ၵႂႃႇတေႃႇသူႈၵၼ် ၵမ်းလိုၼ်းမႃး ပိူၼ်ႈတူၺ်းသၢၵ်ႈသေႇငႆႈၶႃႈလႄႈ ဝႃႈ ၽႂ်ပဵၼ်ၽႂ်ၼႃႇ ၶွင်ၽႂ်ပဵၼ်ၶွင် မၼ်းပဵၼ်ၶွင်ၽႂ်ၼႃႇ။ လုမ်းတြႃးၶဝ်တႅပ်းတတ်းမႃးဝႃႈ ၵၢင်ပဵၼ်ၶွင်ၵမ်ႇပူးတီးယႃးၼႆ ၵမ်ႇပူးတီးယႃးၵေႃႈလႆႈၵႂႃႇ။ ၵမ်းၼႆႉ ထႆးဝႃႈ ပီၼိုင်ႈမႃးၵေႃႈယဝ်ႉ လုမ်းတြႃးၼႆႉ ႁၢမ်ႈႁပ်ႉဢႃႉၼႃႇ။ ပေႃးတႅပ်းတတ်းမႃးၵေႃႈ ႁဝ်းတိုၼ်းသုမ်းၵူၺ်း ႁၢမ်ႈႁပ်ႉလုမ်းတြႃးၼႃႇ ၼႃႇ။ ICJ ၼႆႉ ထႆးၼႆႉ ဢမ်ႇဢဝ်မႃးလႄႈၼႃႇ။ ပွင်ႇဝႃႈ ထႆးၼႆႉ မၼ်းယိူင်ႈၸိူင်ႉႁိုဝ်ၼႆ ဢမေႇရိၵၢၼ်ႇၶဝ်ၵေႃႈ ယၢမ်ႈတေႃႇသူႈမႃး ဢဝ်ၵူတ်းမၢႆလမ်းပရထဵတ်ႈၼေႃႈ ပၵ်းပိူင်ဝူင်ႈၵၢင်ၸိုင်ႈမိူင်း တေႃႇသူႈမႃး ဢမေႇရိၵၢၼ်ႇသုမ်း ဢမေႇရိၵၢၼ်ႇၵေႃႈ ဢမ်ႇယွမ်းႁပ်ႉ။ ၵမ်းၼႆႉ ၶႄႇဝႅတ်ႉၼၢမ်း တေႃႇသူႈၵၼ် ၼႂ်းပၢင်ႇလၢႆႇၸၢၼ်းတႂ်ႈ လုမ်းတြႃးၼႆႉ တႅပ်းတတ်းမႃးဝႃႈ ပဵၼ်ၶွင်ဝႅတ်ႉၼၢမ်း ၶႄႇၵေႃႈ ဢမ်ႇယွမ်းႁပ်ႉၼႃႇ ၵေႃႈတိုၵ်ႉဢၢင်ႈဝႃႈ ပဵၼ်ၶွင်ၶႄႇယူႇ။ ၵမ်းၼႆႉ ၾိလိပ်ႉပိၼ်း ဢဝ်ၵႂႃႇတေႃႇသူႈတီႈလုမ်းတြႃး ၵမ်းၼႆႉ လုမ်းတြႃးၵေႃႈ တႅပ်းတတ်းမႃးဝႃႈ ပဵၼ်ၶွင်ၾိလိပ်ႉပိၼ်း ၼမ်ႉပၢင်ႇလၢႆႇၼႆႉၼႆႉ ၶႄႇၵေႃႈ ဢမ်ႇယွမ်းႁပ်ႉၶႃႈ။ ၵမ်းၼႆႉ ထႆးၼႆႉၵေႃႈ ယုၵ်ႉဢဝ်တူဝ်တႅၵ်ႈတူဝ်ယၢင်ႇ ဢမေႇရိၵၢၼ်ႇ ၶႄႇ ရတ်ႉသျႃးၼေႃႈ ၶဝ်ၸိူဝ်းၼႆႉ ရတ်ႉသျႃးၵေႃႈ ဢမ်ႇယွမ်းႁပ်ႉၶႃႈလူး။ ၼၼ်ႉ ၸၢတ်ႈၸိုင်ႈလုမ်ႈၾႃႉၼႆႉ တႅပ်းတတ်းမႃးယဝ်ႉ ပူႇတိၼ်ႇၼႆႉ ၺႃးဢွၵ်ႇမၢႆၺွပ်းဢဝ်ၵွၼ်ႇၼႃႇ ပူႇတိၼ်ႇၵေႃႈ ဢမ်ႇယွမ်းႁပ်ႉ။ ၵမ်းၼႆႉ ၼေႇတၼ်ႇယႃႇႁူႇ မီးႁႅင်း လုၵ်ႉလၢမ်းၵႂႃႇထိုင်သၼ်ႇၵေႃႈ သႃႇယိုတ်းတင်းမိူင်း ၵေႃႈပႆ ၸၢတ်ႈၸိုင်ႈလုမ်ႈၾႃႉၶဝ်ၵေႃႈ တႅပ်းတတ်းမႃးဝႃႈ ၼေႇတၼ်ႇယႃႇႁူႇၼႆႉ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼႃႇ ဢွၵ်ႇမၢႆၺွပ်းဢႃႉ မၼ်းၵေႃႈၺွပ်းလႆႈၶႃႈ မီးၽႂ်မႃးၺွပ်း လုမ်းတြႃးၵေႃႈ တႅပ်းတတ်းမႃးၵေႃႈ ဢမ်ႇထွမ်ႇ။ ထႆးၵေႃႈ တေပႆၸွမ်းၼႆႉ သဵၼ်ႈတၢင်းၼႆႉ သင်ဝႃႈလႆႈတိုၵ်းၵေႃႈ ၽွမ်ႉလႆႈတိုၵ်း ၵူၺ်းၵႃႈ တိုၼ်းတေဢမ်ႇယွမ်းၶိုၼ်ႈလုမ်းတြႃးၵမ်းလဵဝ်ဢႃႉၼႃႇ။ ထႆးၶဝ်ၼႆႉ ၶဝ်ယိုတ်းဝႆႉတီႈၼႆႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈပႂ်ႉတူၺ်းဝႃႈ မၼ်းတေယဝ်ႉလူင်းၵႂႃႇ မၼ်းၵေႃႈ မၼ်းမိူၼ်ၸိူင်ႉၼင်ႇ မႃးသၢင်ႈႁႂ်ႈမၼ်းပဵၼ်ၶၢဝ်ႇ ႁႂ်ႈတေယဝ်ႉလူင်းၵႂႃႇၵူၺ်းၶႃႈၼႃႇ။ ပႂ်ႉတူၺ်းဝႃႈ ၵမ်ႇပူးတီးယႃးၼႆႉ ပေႃးထႆးၶႅင်ၼႆ ၸွင်ႇမၼ်းတေႁတ်းၶႅင်ၸွမ်းထႆးၼႃႇ။ မိူဝ်ႈလဵဝ်ၼႆႉ ထႆးလႆႈပႆၼႂ်းတၢင်းတီႈ ဢဝ်လွၵ်းလၢႆးဢူၼ်ႈၼႆႉ ၶဝ်ႈႁႃ လူၺ်ႈတီႈတေဢမ်ႇၵႂႃႇၸွမ်းႁုၼ်းသဵၼ်ႇၼႃႇ။ ႁုၼ်းသဵၼ်ႇၶႃႈ ႁုၼ်ႇမၼ်းၼႅတ်ႉၼႆႉ ၶႃႈပေႃးလုၵ်ႉၵေႃႈလႆႈ ၸိူဝ်းမႃးၵေႃႈယဝ်ႉ ဢၢၼ်းလၢၵ်ႈထႆးၼႆႉ ၶိုၼ်ႈလုမ်းတြႃး ႁႂ်ႈလုမ်းတြႃးၼႆႉ တႅပ်းတတ်းပၼ်ႁႂ်ႈလႆႈ။ ၶဝ်လႆႈ ၶဝ်တိုၼ်းၸုၵ်းမၼ်းၼႃႇ ၶဝ်ၼႃႇ။ ၶဝ်ၵေႃႈဢမ်ႇလၢတ်ႈဝႃႈ ၶဝ်လႆႈတိုၵ်းၵေႃႈၼႃႇ။ ၵူၺ်းၵႃႈဝႃႈ ႁုၼ်းသဵၼ်ႇလႆႈဝႃႈ ပေႃးဝႃႈဢမ်ႇယွမ်းၶိုၼ်ႈၵေႃႈ မၼ်းတေမိူၼ်သၼုၼ်ႇၵႃႇသႃႇၼၼ်ႉၼႃႇ မၼ်းၶႂ်ႈဝႃႈလႆႈၼေႃႈ သၼုၼ်ႇၵႃႇသႃႇၼႆႉ မၼ်းယွၵ်ႇယွႆးမူတ်းၶႃႈၼႃႇ။ ပေႃးဢမ်ႇယွမ်းၶိုၼ်ႈ ဢဝ်တေလႅဝ်မူတ်းၼၼ်ႉၼႃႇ။ ဢၼ်ၼၼ်ႉတႄႉ ႁဝ်းတေလႆႈတူၺ်းဝႃႈ ၵမ်ႇပူးတီးယႃးၼႆႉ ပေႃးဝႃႈထႆးၶႅင်ၼႆ ၸွင်ႇမၼ်းတေႁတ်းၶႅင်ၸွမ်းမႃး။ မိူဝ်ႈလဵဝ်ၼႆႉ ထႆးဢူၼ်ႈမၼ်းၶႅင်ၶႃႈၼႃႇ မိူဝ်ႈလဵဝ်ၼႆႉၼႃႇ။ ထႆးဢူၼ်ႈတေႃႇမႃးၼႆႉ မိူဝ်ႈလဵဝ်ၼႆႉ ဢုပ်ႇမၼ်းထွႆ ထႆးၼႆႉထွႆမႃးဝႃႈ 200 မဵတ်ႉၼေႃႈ 200 ဝၢႆး ထွႆမႃးၼႂ်းပိုၼ်ႉတီႈ တီႈဢၼ်ဝႃႈပဵၼ်ၶွင်ၽႂ်ၶွင်မၼ်းၼၼ်ႉ ထႆးၵေႃႈဝႃႈပဵၼ်ၶွင်ထႆး။ ၵေႃႉၼိုင်ႈၼႆႉ ၶဝ်ယိပ်းဝႆႉပၵ်းပိူင်ဢၼ်ဝႃႈ 1 တေႃႇ 200,000 ၼႃႇ။ 1 တေႃႇ 200,000 ၼႆႉ မၢႆထိုင်ဝႃႈ ဢၼ်တီႈၾရင်ႇသဵတ်ႈၶဝ်တႅပ်းတတ်းဝႆႉပၼ်ၼၼ်ႉၶႃႈၼႃႇၼေႃႈ။ ၶေႃႈမၵ်းမၼ်ႈၶဝ်ၼၼ်ႉ ၾရင်ႇသဵတ်ႈမႃးတႅပ်းတတ်းပၼ်ၶဝ် 1 တေႃႇ 200,000 ၼႆႉ ပဵၼ်ၶွင်တီႈလိၼ်ၵမ်ႇပူးတီးယႃး ၼပ်ႉတရၢင်းမဵတ်ႉၼၼ်ႉၶႃႈၼႃႇၼေႃႈ။ ပဵၼ် 1 တေႃႇ 200,000 ၼႆႉ ပဵၼ်ၶွင်ၵမ်ႇပူးတီးယႃး။ ၵမ်ႇပူးတီးယႃးၶဝ်လႆႈယိပ်းဝႆႉပၵ်းပိူင်ၶဝ်ၼႆႉ။ ၵမ်းၼႆႉ ထႆးဝႃႈ 1 တေႃႇ 50,000 ၼႃႇ ၶဝ်ဢမ်ႇယွမ်းပၼ် 200,000 ၶဝ်ပၼ် 1 တေႃႇ 50,000 ၼႆႉ ႁဝ်းလႆႈယိပ်းဝႆႉပၵ်းပိူင်ၼႆႉၵူၺ်း။ ပေႃးဝႃႈပူၼ်ႉမႃးၼႂ်းပၵ်းပိူင်တီႈႁဝ်းလႆႈတူၵ်းလူင်းၵၼ်ဝႆႉ မိူဝ်ႈပၢၼ်သယၢမ်းၼႆႉၶႃႈၼေႃႈ မိူဝ်ႈထႆးၶဝ်ပႆႇတင်ႈ မိူဝ်ႈၼၼ်ႉၶဝ်ပႆႇတင်ႈဝႃႈမိူင်းထႆး ၶဝ်တိုၵ်ႉဝႃႈသယၢမ်းပရထဵတ်ႈၼႆႉပဵၼ်မိူင်းသယၢမ်း။ ပေႃးဝႃႈသယၢမ်းၼႆႉ မၼ်းပႃးၵူႈၸၢဝ်းၶိူဝ်းၼေႃႈ ၵေႃႈၵမ်းၼႆႉ ထႆးမႃးယိပ်းၵုမ်းၵမ်ႁႂ်ႈထႆးၼႆႉၵႅၼ်ႇၶႅင်လႄႈ လႅၵ်ႈလၢႆႈၸိုဝ်ႈဝႃႈပဵၼ်မိူင်းထႆး ပိၼ်ႇၸွမ်ပိဝ်ၼႆႉပဵၼ်ၸွမ်ပိဝ်ထႆးၼႃႇ။ မိူဝ်ႈၼၼ်ႉတႄႉ သယၢမ်းၼၼ်ႉတႄႉ မၼ်းတေပႃးတႆးႁဝ်းၶႃႈၸိူဝ်းၼႆႉ ပေႃးဝႃႈသယၢမ်းၼႆႉပႃးၵူႈၸၢဝ်းၶိူဝ်း လၢၼ်ႉၼႃးတင်းလၢႆၸိူဝ်းၼႆႉ ပဵၼ်သယၢမ်း မိူဝ်ႈၼၼ်ႉပဵၼ်မိူင်းသယၢမ်း။ ၵမ်းၼႆႉ သယၢမ်းၼႆႉလႆႈၵႂႃႇတူၵ်းလူင်းၵၼ်ဝႆႉတင်းၾရင်ႇသဵတ်ႈၶဝ်ၼၼ်ႉၶႃႈၼႃႇၼေႃႈ ၵႂႃႇတူၵ်းလူင်းၵၼ်ဝႆႉႁႂ်ႈ မိူဝ်ႈၼၼ်ႉတႄႉ သယၢမ်းၼႆႉၵေႃႈယွမ်းႁပ်ႉဝႃႈ 1 တေႃႇ 50,000 ၼႃႇ။ ဢၼ်မိူဝ်ႈၼႆႉ မိူဝ်ႈလဵဝ်ၼႆႉၵေႃႈ ၶဝ်ယိပ်းဝႆႉပၵ်းပိူင်ၶဝ်ၼႆႉ ပေႃးဝႃႈၼႂ်း 1 တေႃႇ 50,000 ၼၼ်ႉတႄႉ ၶဝ်ႈမႃး 1 သွၵ်ႇ 1 ၶိုပ်ႈၵေႃႈယဝ်ႉ တိုၼ်းပဵၼ်ၶွင်ထႆးၵူၺ်း။ ထႆးမီးသုၼ်ႇၵႅတ်ႇၶႄၼႆႉ မႄႈတပ်ႉၽၢၵ်ႈထီႉသွင်ၼႆႉ လူင်းပိုၼ်ႉတီႈမူတ်းယဝ်ႉဢႃႉၼႃႇ။ ၸွပ်ႇသွၵ်ႈလူၺ်ႈၵူၼ်းမၼ်း ပၼ်ႁႅင်းၸႂ်သိုၵ်းမၼ်း မၼ်းဝႃႈႁိုဝ်လႃႇၼႆ မႄႈတပ်ႉၽၢၵ်ႈထီႉသွင်ၼႆႉ မၼ်းၸဝ်ႈလၢတ်ႈဝႃႈ ပေႃး ယႃႇပေဝႆႉမဝ်မၢင် ယႃႇပေဝႆႉၶျေႃႉ သင်ၸိူဝ်ႉဝႃႈမၼ်းၵိူတ်ႇၶိုၼ်ႈမႃး လိူၵ်ႈဢမ်ႇလႆႈ ႁႂ်ႈႁပ်ႉမိုဝ်းလႆႈတဵမ်တီႈၼႃႇ။ ၶႃႈတေဢမ်ႇၵႂႃႇတၢင်းလႂ် ၶႃႈတေယူႇၸွမ်းသူၸဝ်ႈၼႃႇ မၼ်းဝႃႈၸိူင်ႉၼၼ်ၼႃႇ။ ပေႃးဝႃႈ ႁႅင်းၸႂ်ၼႆႉ မၼ်းယူႇတီႈၶႃႈၼႃႇ ႁဝ်းတေလႆႈယူႇၸွမ်းၵၼ် တေဢမ်ႇပၢႆႈၵႂႃႇတၢင်းလႂ်ၼႆ မၼ်းၵေႃႈပၼ်ႁႅင်းလုၵ်ႈၼွင်ႉတပ်ႉပဵင်း ၶဝ်ႈၵႂႃႇၵူႈတပ်ႉဢဝ်ၶႃႈၼႆ မိူဝ်ႈလဵဝ်ၼႆႉ မႄႈတပ်ႉၽၢၵ်ႈထီႉသွင်ၼႆႉၶႃႈၼႃႇ။ မၼ်းၸဝ်ႈၼႆႉ မႄႈတပ်ႉၽၢၵ်ႈထီႉသွင်ၼႆႉ မၢႆထိုင်ဝႃႈ ၸဝ်ႈသိုၵ်းလူင်ၼေႃႈ ၸဝ်ႈသိုၵ်းလူင်တၢင်းၽၢၵ်ႈတႃဝၼ်းဢွၵ်ႇၼႆႉၼႃႇ တၢင်းၽၢႆႇတၢင်းတႃဝၼ်းဢွၵ်ႇ ၽၢၵ်ႈဢီႇသၢၼ်တင်းသဵင်ႈ မၼ်းၵုမ်းမူတ်းဢႃႉ မႄႈတပ်ႉၽၢၵ်ႈထီႉသွင်ၼႆႉၶႃႈၼႃႇ။ ၵမ်းၼႆႉ မႄႈတပ်ႉၽၢၵ်ႈထီႉသၢမ်ၼႆႉ ၵုမ်းၵမ်တင်းၵဵင်းမႆႇ တင်းမႄႈႁွင်ႈသွၼ် တင်းၵဵင်းႁၢႆး တင်းၽၢၵ်ႈၼိူဝ်တင်းသဵင်ႈၼေႃႈ။ ဢၼ်ၼၼ်ႉ မႄႈတပ်ႉၽၢၵ်ႈထီႉသၢမ်ၵုမ်း တၢင်းပုၼ်ႉၼၼ်ႉ တေမီးထႅင်ႈတီႈၼႆႈ ၶဝ်တေမႅင်ႇၼႃႈတီႈတီႈၼႆႈၶႃႈၼႃႇ ၶဝ်တေမႅင်ႇၼႃႈတီႈတီႈၼႆႈ။ ၼၼ်ႉတႄႉ ပေႃးမၼ်းမိူၼ်တႆးႁဝ်းၶႃႈလူး တႆးႁဝ်းတႄႉ ဢၼ်ၼၼ်ႉ ၸဝ်ႈသိုၵ်းၵေႃႈ ၶႂ်ႈၵုမ်းၵူၺ်းမူတ်း ဢၼ်ၼႆႉ ၸဝ်ႈၽြႃး ၵုမ်းၵူၼ်းမူတ်းလႄႈ မႅင်ႇၵၼ်ႁႂ်ႈၼႆ ၵမ်းလိုၼ်းမႃးၽိတ်းၵၼ်။ ဢၼ်ၼၼ်ႉ ထႆးၶဝ်လႆႈၶဝ်ႈၸႂ်ၸိူင်ႉၼၼ်။ ပေႃးဝႃႈ တၢင်းၼႃႈတီႈ ဢၼ်တေၵုမ်းၵမ် တင်းၽၢၵ်ႈလိူဝ်တင်းသဵင်ႈၼႆႉ တေလႆႈထွမ်ႇမၼ်းၸဝ်ႈၼႆႉ ပဵၼ်တီႈၼိုင်ႈ။ မၼ်းတေမႅင်ႇၼႃႈတီႈၼႆႉၼႃႇၶႃႈ။ ဢၼ်ယႂ်ႇသုင်သုတ်းၼႆႉ ပိူၼ်ႈတေဝႆႉၵေႃႉၼႆ။ ဢမ်ႇဝႃႈတၢင်းဢွၵ်ႇ ဢမ်ႇဝႃႈတၢင်းႁွင်ႇ ဢမ်ႇဝႃႈတၢင်းၸၢၼ်းၼႆႉ ပိူၼ်ႈတေဝႆႉၵေႃႉလဵဝ်ၵူၺ်း သုင်သုတ်း သင်ႇၵၢၼ်ၼႃႇ။ ၼႂ်းထႆးၶဝ်ၼႆႉ ၶဝ်ႁဵတ်းၸိူင်ႉၼႆဝႆႉၶႃႈ။ တႄႇဝႃႈ ႁဝ်းၶႃႈမႃးတူၺ်းတီႈၼႆႈၼႆႉ ပိူၼ်ႈၼႆႉ ပိူၼ်ႈႁၵ်ႉ